မႂ်ႇသုင်ဢူၺ်းၵေႃႉၶဝ်ၵေႃႈၼႆႉၼေႃႈ။ မိူဝ်ႈၼႆႉႁဝ်းၶႃႈတေၵႂႃႇလႄႇတီႈ သၵၢႆးဝွၵ်ႉၼႆႉၶႃႈၼေႃႈ၊ ၵၢၼ်ႇၸၼပူႇရီႇၼႆႉၶႃႈ။ ၵေႃႈႁဝ်းၶႃႈၶိုၼ်ႈၼႃႈတၢင်းၼိူဝ်ၼႆႉၶႃႈၼေႃႈ။ တွၼ်ႈမိူဝ်ႈလဵဝ်ႁဝ်းၶႃႈမႃးမီးဝႆႉၼႂ်းလိၵ်ႈၼႆႉၶႃႈ ၵေႃႈၶဝ် ၵေႃႈၶဝ်ၼႆႉၶႃႈၼေႃႈ။ ႁဝ်းၶႃႈမႃးထိုင်ယဝ်ႉၼႆႉၶႃႈ။ ၼႆႉၵေႃႈ ႁဝ်းၶႃႈဢွၵ်ႇမႃးၼႆႉၶႃႈ။ ႁဝ်းၶႃႈမႃးတၢင်းၼွၵ်ႈမၼ်းယဝ်ႉၼႆႉၶႃႈၼေႃႈ ဢူၺ်းၵေႃႉၶဝ်။ ၸိူဝ်းႁဝ်းၶႃႈမႃးၼႆႉၶႃႈၼေႃႈ။ တေလႆႈဝႃႈ ၶႅမ်ႉတႄႉၼႆႉၶႃႈ ၵေႃႈႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၸိူဝ်းႁဝ်းၶႃႈၶိုၼ်ႈမႃးတၢင်းၼိူဝ်မိူဝ်ႈၼႆႉၼႆႉၶႃႈၼေႃႈ လႅတ်ႇတိၼ်မႆႈၼႆႉၶႃႈၼေႃႈ။ ၵေႃႈၶွင်ႉဢၼ်ၼိုင်ႈၼႆႉၶႃႈၼေႃႈ ဢူၺ်းၵေႃႉၶဝ် လႅတ်ႇတိၼ်မႆႈႁႅင်းၼႃႇၼႆႉၶႃႈၼေႃႈ။ ၶႃႈတေႁႂ်ႈ ထွင်ႇတႃ လွတ်ႇထွင်ႇတႃ။ ဢေႃႈၶႃႈ ၸဝ်ႈၶႃႈ။ သူင်ႇဢူၺ်းၵေႃႉၶဝ်ၵေႃႈၼႆႉၶႃႈၼေႃႈ မိူဝ်ႈလဵဝ်ႁဝ်းၶႃႈမႃးႁွတ်ႈထိုင်တီႈ သၵၢႆးဝွၵ်ႉ ၵၢၼ်ႇၸၼပူႇရီႇၼႆႉၶႃႈၼေႃႈ။ ၼႆႉႁဝ်းၶႃႈၶိုၼ်ႈမႃးႁွတ်ႈထိုင်တၢင်းၼိူဝ်မၼ်းယဝ်ႉၼႆႉၶႃႈၼေႃႈ။ ၵမ်းၼႆႉၶႃႈလႄႈ ၼႆႉၵေႃႈႁဝ်းၵႂႃႇလႄႇတၢင်းၼႆႉၼႆႉၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ တီႈႁဝ်းၵႂႃႇမႃး ၶိုၼ်ႈမႃးတၢင်းၼိူဝ်ၼႆႉၼေႃႈ မၼ်းတေပဵၼ်မၢၼ်ႇၼႆႉၶႃႈၼေႃႈ။ ႁဝ်းၶႃႈတေလူင်းမႃးတၢင်းတႂ်ႈမၼ်းလႆႈယူႇၼႆႉၶႃႈၼေႃႈ။ ဢူၺ်းၵေႃႉၶဝ် ၸိူဝ်းဢူၺ်းၵေႃႉၶဝ်ၵေႃႈ တေလူင်းမႃးတၢင်းတႂ်ႈမၼ်းလႆႈၶႃႈ။ ႁဝ်းတေလူင်းမႃးၼႆႉၶႃႈၼေႃႈ။ တၢင်းၼႆႉၶႃႈ ဢူၺ်းၵေႃႉၶဝ် တေလူင်းမႃးၼႆႉၶႃႈၼေႃႈ။ ၸွင်ႇၵူၼ်းထႆးၵူဝ်ၶႃႈ။ ၵူဝ်ၶႃႈ။ ၵူၼ်းထႆး ၵူဝ်မၢၼ်ႇတႅၵ်ႇၶဝ်ၼႆႉ မႆႈမႆႈၼႆႉ။ ၼႆႉၶႃႈ ပႆၵႂႃႇၼႆႉၵေႃႈ မိူၼ်ၸိူင်ႉဝႃႈ ၶဵဝ်ႈယူႇၼႆႉၼေႃႈ ၵေႃႈၵူဝ်ယူႇၼႆႉၼေႃႈ။ တႄႉဝႃႈ ၼႆႉၵေႃႈ လူင်းမႃးသႂ်ႇၼႆႉၶႃႈ ၵေႃႈ မိူဝ်ႈၵူၼ်းမၢင်ၵေႃႉ ၵူၼ်းတီႈတႃႇၵွင်ၶႃႈ ၼႆႉၵေႃႈ လႆႈၵိၼ်ၶဝ်ႈၼႆႉၶႃႈ ၵေႃႈ ၵေႃႈလႆႈၵၼ်ၶႃႈ ၵေႃႈ ယိပ်းတီႈယိပ်းဝႃႈဝႃႈၼႃႇ။ တႃႇၵွင်ၶႃႈ လႆႈယိပ်းႁႃႈယဝ်ႉၼႆၶႃႈ။ ၵေႃႈ တီႈႁဝ်းၶႃႈပႆယူႇၼႆႉၼႆႉ မၼ်းတေပဵၼ်မၢၼ်ႇမူတ်းၼႆၶႃႈ ၵေႃႈၶဝ် ၸိုင်ဝႃႈ ႁႂ်ႈတႃႇၵွင်ႁဝ်းၶႃႈ ထၢႆႇလူင်းဢဝ်ပၼ်ၼႆၶႃႈၼေႃႈ။ ဢူၺ်းၵေႃႉၶဝ် တူၺ်းၵႂႃႇၸွမ်းၶႃႈၼႆၶႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ် ႁၼ်ယူႇယၢမ်းလဵဝ်ၼႆႉၼႆၶႃႈၼေႃႈ ႁဝ်းၶႃႈပႆၼႆႉ မိူၼ်ၸိူင်ႉၼင်ႇဝႃႈ တွင်ႇမိုၼ်းမိုၼ်းသၼ်ႇသၼ်ႇဝႆႉၶႃႈ ဢူၺ်းၵေႃႉၶဝ်။ တွင်ႇတႃႇၵွင်ႈ သၼ်ႇၶႃႈ သၼ်ႇၶႃႈ ဢေႃႈၶႃႈ မၼ်းၸိူင်ႉဝႃႈ မၼ်းသၼ်ႇဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈပႆၵႂႃႇၼႆႉၵေႃႈ မိူၼ်ၸိူင်ႉဝႃႈၶႃႈလႃႈ ၵေႃႈ ၵေႃႈမႃးၵူဝ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈၼႆႉ တူၺ်းလူင်းဢဝ် လႆႈသုတ်းမႃးလႄႈၼႆၶႃႈ။ ၵေႃႈလႄႈဝႃႈ တီႈၼၼ်ႈ ဝၢတ်ႇသဵဝ်ႈယဝ်ႉၵေႃႈ တေၵူဝ်ယူႇၼႆၶႃႈၼေႃႈ။ ဢူၺ်းၵေႃႉၶဝ် သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵူဝ်တီႈသုင်ၼႆ ယႃႇပေမႃးၼႃႈ တီႈၼႆႈၵေႃႈ ၶဝ်ၵေႃႈတေဢမ်ႇယူႇၼႆ တီႈၼၼ်ႈၼႆၶႃႈၼေႃႈ။ ၵေႃႈလႄႈဝႃႈ ၸိူင်ႉဢူၺ်းၵေႃႉၶဝ် ႁၼ်ယူႇယၢမ်းလဵဝ်ၼႆၶႃႈၼေႃႈ။ သင်ၸိူဝ်ႉၶဝ်ယူႇတီႈၼႆႈ တူၺ်းလူင်းဢၼ်တီႈမၼ်းသုင်ၼႆၶႃႈၼေႃႈ။ ၸိူင်ႉဝႃႈ ၶဝ်ၶႃႈယူႇတီႈၼႆႈ တူၺ်းၶိုၼ်ႈမႃးၼႆၵေႃႈ တေသုင်ၼႆၶႃႈ။ ဢူၺ်းၵေႃႉၶဝ်ၼႆႉ ႁၼ်ယူႇယၢမ်းလဵဝ်ၼႆၶႃႈၼေႃႈ။ ၶဝ်ၶႃႈမႃးတူၺ်းၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ဝႆႉၵႃႈလႃႇ။ သင်ၸိူဝ်ႉဝႃႈ ႁဝ်းၶႃႈၶိုၼ်ႈမႃးၼိူဝ်ၼႆႉယဝ်ႉ တၢင်းႁၢင်ႈလီမၼ်း မိူၼ်ၸိူင်ႉႁိုဝ်ယဝ်ႉၵေႃႈ တီႈတၢင်းဢၼ်ပိူၼ်ႈႁဵတ်းဝႆႉမၼ်း မိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈလႄႈဝႃႈ ပဵၼ်ဢၼ်ၶႅမ်ႉလႅပ်ႈၵႂႃႇ ၶႅမ်ႉထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးလႄႇမႃးလႄႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးယၢမ်းလဵဝ်ၼႆႉၼႆ မၼ်းဝႃႈ မၼ်းတေပဵၼ်ၽူင်းလႅတ်ႇမႆႈလႆႈ တေဢမ်ႇမီးၵူၼ်းမႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵေႃႈသင်ၸိူဝ်ႉဝႃႈ ပိူၼ်ႈတေမႃးလႄႇၵေႃႈ မွၵ်ႈ 4 မူင်း 5 မူင်းၼႆၶႃႈ ၵေႃႈၶဝ် ဢၼ်ၼႆႉၵေႃႈ ပိူဝ်ႈၶႃႈႁဝ်းၵေႃႈ ၶႂ်ႈႁႂ်ႈဢူၺ်းၵေႃႉၶဝ် ႁၼ်ဝႃႈ ၽူင်းၼႆႉၶႃႈ မႃးလႄႇ တေဢမ်ႇမီးၵူၼ်းၼမ်ယဝ်ႉၵေႃႈ ႁႂ်ႈလႆႈႁၼ်ၵႂႃႇၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ၵေႃႈ ဢူၺ်းၵေႃႉၶဝ် မႃးတူၺ်းၼႂ်းၼႆႉၼႆၶႃႈၼေႃႈ။ တီႈတၢင်းၼႆႉၼႆၶႃႈၼေႃႈ ဢူၺ်းၵေႃႉၶဝ် တေလႆႈႁၼ်မႄႈၼမ်ႉသၢမ်သၢႆၶႃႈၼေႃႈ။ တီႈတၢင်းၼႆႉသၢႆၼိုင်ႈၼႆၶႃႈ။ ယဝ်ႉၵေႃႈ တေလႆႈႁၼ် တီႈဢၼ်မႃးတၢင်းႁၢင်ႈၽြႃး သူႇသဵင်ႈဢၼ် ဢၼ်ၼႆႉယဝ်ႉ တေမီးတၢင်းၼႆႉသၢႆၼိုင်ႈၼႆၶႃႈၼေႃႈ။ ၵေႃႈဝႃႈ ႁႂ်ႈၵေႃႉၶဝ်မႃးတူၺ်းၼႆၶႃႈၼေႃႈ။ တီႈၼႆႈၼၼ်ႉၼႆႉ တေပဵၼ် သၵၢႆးဝွၵ်ႉ ၵၢၼ်ႇၸၼပူႇရီႇၼႆၶႃႈ ၵေႃႉၶဝ်ၼႆၶႃႈၼေႃႈ။ တီႈၵေႃႈ ၶႂ်ႈလႄႇ ၶႂ်ႈမႃးလႄႇမႃးထဵဝ်ႈၼႆၵေႃႈ ယႃႇလိုမ်း သဵတ်ႈႁႃ လႄႈၵေႃႈ မႃးလႆႈၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်မႃးမွၵ်ႈသွင် မွၵ်ႈလႂ်မွၵ်ႈၶႃႈ တႃႇၵွင်ႈ မွၵ်ႈလႂ်မွၵ်ႈလီလီၶႃႈ။ မွၵ်ႈ 2 မူင်းၵေႃႈလႆႈၶႃႈ။ ၵူၼ်းၼႄႉၼမ်းတႄႉ ယႃႇပေႁႂ်ႈလႅတ်ႇမႆႈတႄႉ မွၵ်ႈ 4 မူင်း 5 မူင်းၶႃႈၼေႃႈ။ လႆႈၶႃႈ တႃႇၵွင်ႈ။ လႆႈၶႃႈ။ ၶႃႈ ႁဝ်းၶႃႈမႃးမွၵ်ႈ 3 4 မူင်း 4 5 မူင်း တေလီၵႂႃႇၼႆၶႃႈၼေႃႈ။ ၼႆႉ ၵူၼ်းၵေႃႈတေၼမ်ယဝ်ႉ တေၸၢတ်ႈတေမႆႈတူဝ်ၶႃႈၼၼ်ႉၶႃႈၼႆ။ ၵေႃႈ ၼႆႉၵေႃႈပဵၼ် တီႈၶႃႈလႆႈ တီႈၼိုင်ႈၼႆႉ တီႈႁဝ်းၶႃႈလႆႈမႃးထၢႆႇၸွမ်းၵၼ်ၼႆႉၵေႃႈ လႆႈမႃး လႆႈၵေႃႈ ၶဝ်လႆႈၼႆႉၶႃႈၼေႃႈ။ ယိင်ႈမၢၼ်ႇၼႆႉၼႆၶႃႈၼေႃႈ။ တၢင်းၼႆႉၼႆႉ ၶဝ်တေႁဵတ်းပႆႇမၼ်းၼႆႉ ပိူဝ်ႈၶဝ်ၵေႃႈ ၶႂ်ႈႁႂ်ႈမႃးထိုင်ဢၼ်ၼႆႉၵူၺ်းၼႆၶႃႈၼေႃႈ။ တီႈသင်ၸိူဝ်ႉဢူၺ်းၵေႃႉ ၶႂ်ႈႁၼ်ဝႃႈ မၼ်းပဵၼ်ၸိူင်ႉႁိုဝ်ၼႆ ပဵၼ်မၢၼ်ႇၼႆၶႃႈၼေႃႈ။ ၼႆႉႁဝ်းၶႃႈပႆၵႂႃႇၼႆၼႆၶႃႈ ဢူၺ်းၵေႃႉၶဝ် ပဵၼ်ပိူဝ်ႈဝႃႈ ဢူၺ်းၵေႃႉၶဝ်ၵေႃႈ တေလႆႈႁၼ်ယူႇၼႆၶႃႈၼေႃႈ။ ၵေႃႈလႆႈဝႃႈပဵၼ်ဢၼ်ၶႅမ်ႉတႄႉၼႆၶႃႈ။ ၶႃႈမႃးယူႇတၢင်းၼိူဝ်မၼ်းၼႆသေ ထၢႆႇၵႂႃႇၵူႈတီႈၵူႈတၢင်းၼႆ တေလႆႈမူတ်းၼႆၶႃႈၼေႃႈ။ လႄႈၵေႃႈ ႁဝ်းၶႃႈတေလႆႈၵႂႃႇတၢင်းႁၼ်လွႆၼႆ ႁၼ်ၵႂႃႇၵူႈမဵဝ်းၵူႈမဵဝ်းၼႆၶႃႈၼေႃႈ။ ၵေႃႈဢၼ်ၼႆႉပဵၼ်တႃႇၵွင်ႈႁဝ်းၼႆၶႃႈၼေႃႈ၊ တႃႇၵွင်ႈတီႈထၢႆႇဝီႇတီႇဢူဝ်ႇၶႃႈ မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၵေႃႈၼႆႉ တေဢမ်ႇႁတ်းၽၢတ်ႇထၢဝ်ႈဢိတ်းၶႃႈၼႆႉၼႃႇ၊ ဢမ်ႇႁတ်းၽၢတ်ႇထၢဝ်ႈဢိတ်းၶႃႈဝႃႈၼႃႇ။ ၵေႃႈလႆႈဝႃႈပဵၼ်ဢၼ်ၶႅမ်ႉတႄႉၼႆၶႃႈ။ ဢူၺ်းၵေႃႉၶဝ်ၵေႃႈၼႆၶႃႈၼေႃႈ၊ တီႈဢၼ်ၼႆႉၵေႃႈ ႁဝ်းႁၼ်ယူႇယၢမ်းလဵဝ်ၼႆႉၼႆၼေႃႈ။ ဢၼ်ၼႆႉတေပဵၼ်ၵၢင်မၼ်းၼႆၶႃႈ။ ၶဝ်လႆႈပႆၵေႃႈ ပႆမႃးၼိူဝ်မၢၼ်ႇၼႆႉၼႆၶႃႈၼေႃႈ ဢူၺ်းၵေႃႉၶဝ်။ ႁဝ်းၶႃႈၼႆႉၶႃႈ ၼႆၶႃႈၼေႃႈ ႁဝ်းၶႃႈပဵၼ်မၢၼ်ႇလၢႆလၢႆၼႆၶႃႈ ၵိၼ်ႁဝ်းၶႃႈမႃးယူႇၼႆႉၼႆၶႃႈၼေႃႈ။ ဢေႃႈ တူၺ်းၵႂႃႇတၢင်းၼၼ်ႉၼႆၶႃႈလူး ဢူၺ်းၵေႃႉၶဝ် သွင်ၶႃႈၼႆၶႃႈၼေႃႈ ဝႃႈမၼ်းၵႂၢင်ႈထၢၼ်ႇႁိုဝ် ယဝ်ႉၵေႃႈ မၼ်းၵႆထၢၼ်ႇႁိုဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ မႃးၶႃႈ ႁဝ်းလႆႈၼႆၶႃႈၼေႃႈ။ ၵေႃႈၶဝ်မႃးတူၺ်းၸွမ်းၶႃႈၼႆၶႃႈ။ ႁဝ်းတေဢဝ်ဝီႇတီႇဢူဝ်ႇၼႆႉ တေထၢႆႇၵႂႃႇတၢင်းၼႃႈၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်ႁၼ်တၢင်းၼႃႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၽွင်းဝႄႈၶႃႈႁဝ်းတေပႆၼႆၶႃႈၼေႃႈ။ ႁဝ်းၶႃႈပႆၵႂႃႇၼိူဝ်မၢၼ်ႇၼႆၶႃႈၼေႃႈ။ ၵေႃႉၼိုင်ႈတႄႉ တၵ်းတိၵ်းတိၵ်းၼႆၶႃႈၼေႃႈ၊ မၢၼ်ႇတေတႅၵ်ႇမၼ်း။ မႂ်ႇသုင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးၸႂ်ၵႅၼ်ႇၶႅင်လႄႈ ဢူဝ်ႈ တီႈသုင်ၼႆႉ ႁဝ်းၶႃႈယႃႇပေၶိုၼ်ႈမႃးၼိူဝ်သၽၢၼ်းၵၼ်ၸူၵ်ႈၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈယႃႇပေၶိုၼ်ႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၵူဝ်ၼႆၶႃႈၼေႃႈ၊ သင်ၸိူဝ်ႉႁဝ်းၶႃႈဢမ်ႇၵူဝ်ၵေႃႈ ႁႂ်ႈႁဝ်းၶႃႈမႃးၶိုၼ်ႈမႃးတူၺ်း မႃးလဵပ်ႈတူၺ်းၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်မႃးတူၺ်းၼႆၶႃႈၼေႃႈ။ မီးၵူၼ်းယွပ်းၼႂ်းၼူၵ်ႉၼႆၶႃႈၼေႃႈ။ တၢင်းၼႆႉ တၢင်းၼႆႉ တၢင်းၼႃႈ တၢင်းၼႃႈ တၢင်းၼႃႈ။ ၼႆၶႃႈ ဢူဝ်ႈ ၵေႃႈလူင်းမႃးလႄႈ ဝႆႉဢႃႈ ဝႆႉ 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 ပီႈၼွင်ႉၶႃႈ။ ဢေႃႈ ဢၢႆႈၼွႆႉ ၼႆႉ မႃးလႃႈ ႁႂ်ႈယႃႉသွင်ၵမ်း ဢၢႆႈၼွႆႉ ပၢပ်ႇၼႆႉ ၸၢမ်းလႅတ်းၵၼ်ၼၼ်ႉၼႃႇ။ ဢေႃႈ လႆႈဝႃႈပဵၼ်ဢၼ်ဝၢတ်ႇသဵဝ်ႈၵူဝ်တႄႉၼႆၶႃႈၼေႃႈ။ ဢၼ်ၼႆႉ တီႈဢၼ်ၶႃႈမႃးလႄႇ ၵႃႇၸၼပူႇရီႇ တီႈၼႆႈၼႆႉၶႃႈၼေႃႈ။ သူၼ် သဝၼ် ဢၼ်ၼႆႉၼႆႉၶႃႈၼေႃႈ။ မၼ်းၵေႃႈၸွၵ်ႇၼႆႉၶႃႈၼေႃႈ။ မၼ်းယဵၼ်းဝႃႈ ၶႃႈလႆႈဝႃႈ ၶႃႈလႆႈလႄႇၵႆသေပိူၼ်ႈ ၵူႈတီႈတီႈၼႆႉၶႃႈ။ တီႈဢၼ်ၼၼ်ႉ ၶႃႈလႆႈၵႂႃႇၶိုၼ်ႈမႃး တီႈဢၼ်မီးၵၸွၵ်ႇၼႆႉၼႆႉၶႃႈၼေႃႈ။ ယဵၼ်းဝႃႈ ဢၼ်ၼၼ်ႉမၼ်းၵႂၢင်ႈတႄႉၼႆႉၶႃႈၼေႃႈ။ ဢူၺ်းၵေႃႉၶဝ် တီႈဢၼ်ၶႃႈယၢမ်ႈၵႂႃႇၼႆႉ မၼ်းတေဢမ်ႇၵႆ ယဝ်ႉၵေႃႈ တေဢမ်ႇၵႂၢင်ႈထိုင်တၢင်းၼႆႉၼႆႉၶႃႈၼေႃႈ။ ဢၼ်ၼၼ်ႉမၼ်းယၢဝ်း ယဝ်ႉၵေႃႈ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ် တေႁၼ်ၶႃႈထႆႇထႆႇမႃးယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵႂၢင်ႈလႄႈ မၼ်းယၢဝ်းတႄႉၼႆႉၶႃႈၼေႃႈ။ ဢူၺ်းၵေႃႉၶဝ် ထိုင်ၸိုဝ်ႈဝႃႈ ဢူၺ်းၵေႃႉၶဝ် ၶႂ်ႈမႃးလႄႇမႃးတူၺ်းၼႆၵေႃႈ ယႃႇလိုမ်း ၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းမၼ်း ၶျွင်ႈၶႃႈလႄႈ ယဝ်ႉၵေႃႈ ၶူၼ်ႉၶႂႃႉလဵပ်ႈႁဵၼ်းတူၺ်းၵွၼ်ႇဝႃႈ ဢူၺ်းၵေႃႉၶဝ် တေမႃးႁႃႉ ယဝ်ႉၵေႃႈ ဢူၺ်းၵေႃႉမႃးယဝ်ႉ ဢူၺ်းၵေႃႉၶဝ် တေႁတ်းၶိုၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႃႈၶိုၼ်ႈမၼ်းတႄႉၵေႃႈ ဢမ်ႇၵႃး 60 ဝၢတ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ လႆႈမႃးလႄႇမႃးၼႆႉၼႆၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ ယိၼ်းၸူမ်းၵွၼ်ႇၼႆၶႃႈၼေႃႈ။ ထိုင်ၸိုဝ်ႈဝႃႈ ၼၢင်းယၢမ်းမၼ်းမီးၵႃႈႁိုဝ်ၼႆၶႃႈၼေႃႈ။ ဢူၺ်းၵေႃႉၶဝ်တူၺ်းၶႃႈၼေႃႈ။ တေၵႃႈၼႆႉၵေႃႈ ထိုင်ၼၼ်ႉ မုၼ်ၶႃႈ ဢူၺ်းၵေႃႉၶဝ် ၵေႃႈထိုင်ၼၼ်ႉ မုၼ်ၶႃႈၼေႃႈ။ တၢင်းၼၼ်ႉၼႆၶႃႈ တေမီးၸိၵ်းၵွင်ႈမုၼ်ၼႆၶႃႈၼေႃႈ။ ဢူၺ်းၵေႃႉၶဝ် တေႁၼ်မုၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈတေမီး ယွၼ်ႉပိူဝ်ႈလႅတ်ႇမႃးဢိတ်းၼိုင်ႈၼႆၶႃႈ။ ၵေႃႈမိူၼ်ၸိူင်ႉ ဢူၺ်းၵေႃႉၶဝ် ႁၼ်ယူႇယၢမ်းလဵဝ်ၼႆၼႆၶႃႈၼေႃႈ။ တီႈၼႆႈပဵၼ်တီႈတိုၵ်းမၼ်းၼႆၶႃႈ။ ယွၼ်ႉပိူဝ်ႈပိူၼ်ႈတေတေႃႇထႅင်ႈၵႆၼႃႇဢလႃးၼႆၶႃႈၼေႃႈ။